ၵူၼ်းၼိုင်ႈၵေႃႉလႄႈ ၵူၼ်းၼိုင်ႈၽၢၵ်ႇၼႆႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ ၶုၼ်ႁေႃၶမ်းလူင် တုထၵမၼီၼႆႉ ဝၢႆးသေမၼ်းၸဝ်ႈ လႆႈတိုၵ်းတေႃးၶႃႈတၢႆပႅတ်ႈ ၵူၼ်းၶိူဝ်းၵလႃးတွင်းၶဝ် ဢၼ်မႃးယႃႉၵဝ်းပုတ်ႉထသႃႇသၼႃႇၼၼ်ႉ မွၵ်ႈ 200,000 ပၢႆယဝ်ႉ။ ဢၼ်လႆႈဢဝ်တၢႆၵူၼ်းၼႆႉ မၼ်းပဵၼ်ၵၢမ်ႇပႃႇၼႃႇတိပႃႇတႃႉ မီးတၢင်းၽိတ်းယႂ်ႇလိူဝ်သေ ဢဝ်တၢႆသတ်းယဝ်ႉၼႆသေ ဝၢႆးသေပၢင်တိုၵ်းယဝ်ႉတူဝ်ႈၵႂႃႇယဝ်ႉၼၼ်ႉ မၼ်းၸဝ်ႈၸင်ႇမႃးဝူၼ်ႉၶိုၼ်းသေ ပဵၼ်ၸႂ်ဢမ်ႇလီဝႆႉယူႇ။ လႆႈပဵၼ်ၸႂ်ဢမ်ႇလီ ထိုင်မွၵ်ႈလႂ်ၼႆ ထိုင်တီႈၵိၼ်ပေႃးဢမ်ႇဝၢၼ် ၼွၼ်းပေႃးဢမ်ႇလပ်းသေ ပေႃးယွမ်ၵႂႃႇယူႇ။ ယၢမ်းၼၼ်ႉ ဢၼ်ပဵၼ်ရႁၼ်းတႃႇၶဝ်ၸဝ်ႈပႅတ်ႇတူၼ် ဢၼ်ယူႇတီႈၵုၼ်ပိယင်ႇၵုၼၼ်ႉ ၸင်ႇႁူႉသေ မႃးႁေႃးၼႄၵႃႇထႃႇၶေႃႈသင်ႇသွၼ်လႄႈ ၸဝ်ႈႁေႃၶမ်းၸင်ႇလႆႈၸႂ်ၵတ်းယဵၼ် မီးႁႅင်းၸႂ် တႃႇတေယုၵ်ႉယွင်ႈႁွင်ႈသုင် ႁႂ်ႈသႃႇသၼႃႇပေႃးႁိူဝ်ႈႁိူင်းပိူင်းသႂ်ၵႂႃႇထႅင်ႈၼၼ်ႉယူႇ။ ၵႃႇထႃႇဢၼ်ၶဝ်ၸဝ်ႈႁေႃးၼႄၼၼ်ႉတႄႉ သၵ်ႉၵႃႉမၵၼ်ႇတရႃႇယေႃးၸႃႉ ၼတ်ႉထိတေႇ တေႇၼႃႉၵမ်ႇမုၼႃႇ တိယတႃႉ မၼုသ်သႃႇဝေႇထႃႉ ၶႃႇတိတႃႇ မၼုသ်သႃႇတိပႃႇ။ တီႈပွင်ႇမၼ်းသမ်ႉ ၸဝ်ႈႁေႃၶမ်းလူင် တုထၵမၼီဢိူၺ်း ဢၼ်ၸဝ်ႈႁဝ်းလႆႈၵႅတ်ႇၶႄသႃႇသၼႃႇသေလႄႈ လႆႈဢဝ်တၢႆပႅတ်ႈ ၶိူဝ်းၵလႃးတွင်းၶဝ်ၼၼ်ႉတႄႉ ၸႂ်ႈယူႇ။ ၵူၺ်းၵႃႈ ဢၼ်ပဵၼ်ၵၢမ်ႇဢၵုသူဝ်ႇၸိူဝ်းၼၼ်ႉ မၼ်းဢမ်ႇပဵၼ်လွင်ႈယႃႉ တႃႇတေႁွတ်ႈမိူင်းၽီၼိပ်ႉပၢၼ်ႇလႆႈ။ ပေႃးႁဵတ်းၵၢၼ်တႃႇၼႃႉ သီႇလႃႉ သမထႃႉယူႇၸိုင် တၵ်းတေႁွတ်ႈထိုင်လႆႈတီႈလီမိူင်းၽီယူႇ။ ပေႃးႁဵတ်းၵၢၼ်ဝိပသ်သၼႃႇၵေႃႈ တၵ်းႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇလႆႈယူႇ။ ၵွပ်ႈသင်ပေႃးၼႆ ပေႃးတူၺ်းဢဝ်ၽိဝ်ၼိူဝ်ႉၼင်တၢင်းၼွၵ်ႈမၼ်းတႄႉ တေႁၼ်ဝႃႈ ၸဝ်ႈႁဝ်းလႆႈဢဝ်တၢႆၵူၼ်း 200,000 ပၢႆယူႇ။ ၵူၺ်းၵႃႈ ပေႃးသမ်ႉၶိုၼ်းမႃးတူၺ်းဢဝ်တီႈလိုၵ်ႉလမ်ႇမၼ်းၸိုင် တေလႆႈႁၼ်ဝႃႈ ၸဝ်ႈႁဝ်းတေႃႈတႄႉ လႆႈဢဝ်တၢႆၵူၼ်းၼိုင်ႈၵေႃႉလႄႈ ၵူၼ်းၼိုင်ႈၽၢၵ်ႇၵူၺ်းၼႆယူႇ။ ၵူၼ်းၼိုင်ႈၵေႃႉလႄႈ ၵူၼ်းၼိုင်ႈၽၢၵ်ႇသမ်ႉ သလတေႇ သုထိတေႃး ဢေႇၵေႃး ပိၼ်ႇၸသီႇလေႇ ပိၸႃႇပလေႃး မိတ်ႉသႃႇတိတ်ႉထိၸႃႉ သေႇသႃႇပသု သမႃႇမတႃႇ။ ၼႂ်းၵႃႈဢၼ်လႆႈတၢႆၼႂ်း 200,000 ၸိူဝ်းၼၼ်ႉ ယွၼ်ႉတေႃႈတႄႉ ပႃးၵႃႈၵူၼ်းၵေႃႉဢၼ်လႆႈႁပ်ႉသရၼၵုင်ႇၵေႃႉၼိုင်ႈၼၼ်ႉယဝ်ႉ။ ၵူၼ်းၵေႃႉၼၼ်ႉသမ်ႉ တေႃႈတႄႉလႆႈႁပ်ႉဢဝ်သရၼၵုင်ႇလၢႆလၢႆၵူၺ်းသေ သမ်ႉဢမ်ႇမီးသိၼ်လႄႈ ပွင်ႇဝႃႈ ပဵၼ်ၵူၼ်းၼိုင်ႈၽၢၵ်ႇၵူၺ်းယဝ်ႉ။ ၼႂ်းၼၼ်ႉသမ်ႉပႃးဢဝ်ၵူၼ်းၵေႃႉဢၼ်လႆႈႁပ်ႉဢဝ်သရၼၵုင်ႇသေ သမ်ႉမီးသိၼ်ၵေႃႉၼိုင်ႈယဝ်ႉ။ တေလႆႈဝႃႈ ၸဝ်ႈႁဝ်းလႆႈဢဝ်တၢႆၵူၼ်းတႃႇၼိုင်ႈၵေႃႉလႄႈ ၵူၼ်းၼိုင်ႈၽၢၵ်ႇၼႆယဝ်ႉ။ ဢၼ်ၵိုတ်းလိူဝ်ၸိူဝ်းၼၼ်ႉတႄႉ ယွၼ်ႉၶဝ်ပဵၼ်ၵူၼ်းမိတ်ႉသႃႇ ယုမ်ႇၽိတ်း ၵျၢင်ႉၽိတ်း ႁဵတ်းၽိတ်းၵူၺ်းလႄႈ မၼ်းမိူၼ်ၼင်ႇသတ်းၵူၺ်းယဝ်ႉ။ ၸဝ်ႈႁေႃၶမ်းလူင် တုထၵမၼီၵေႃႈ ပေႃးဝႃႈလႆႈငိၼ်းထွမ်ႇၶေႃႈသင်ႇသွၼ်ၸိူဝ်းၼၼ်ႉယဝ်ႉၵေႃႈ ၸင်ႇၶိုၼ်းယူႇလီမီးႁႅင်းမႃးသေ ၶိုၼ်းထွၵ်ႈပမ်ႉၵမ်ႉထႅမ်ပၼ် ႁႂ်ႈသႃႇသၼႃႇပေႃးႁိူဝ်ႈႁိူင်းပိူင်းသႂ်ၵႂႃႇထႅင်ႈ တေႃႇၸူဝ်ႈသုတ်းပၢၼ်မၼ်းၸဝ်ႈယူႇယဝ်ႉ။ ဝၢႆးသေမၼ်းၸဝ်ႈသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၵေႃႈ ၸင်ႇလႆႈမိူဝ်းႁွတ်ႈမိူင်းၽီတုသီႇတႃႇပုၼ်ႉယူႇယဝ်ႉ။ ယွၼ်းလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ ဢွၼ်ၵႄႇသုတ်းၸူဝ်ႈပၢၼ် တႃႇၵူႈၵေႃႉၽႂ်မၼ်းသေၵမ်း။